မိူဝ်ႈၼႆႉ လိူၼ်ၵမ်မႂ်ႇ 9 ၶမ်ႈ ပီတႆး 2019 ဢၼ်ၼႆႉပဵၼ် ၶူဝ်ၶၢမ်ႈၼမ်ႉႁႅၼ် တႃႇတေမိူဝ်းလွႆသႅၼ်ၸူဝ်ႈၼႃႇ။ ၼႆႉပဵၼ်ပွၵ်ႇလူင်းၶၢင် ဢွၼ်ႁူဝ်ၼမ်ႉၼႃႈ ႁဵတ်းၶူဝ်ၼႆႉ ၼႆႉပဵၼ်ပီႈၼွင်ႉ ၼႃးလွႆၵုင်းပႅၵ်ႇ လၢႆလၢႆၼႆႉၼူၺ်ႇ သေႇတၼႃႇတဵမ်ထူၼ်ႈၵူႈၵေႃႉၼႃႇ။ ဢမ်ႇမီးၶဝ်ႈမုၼ်းလဵင်ႉၼႆဝႃႈၼႃႇ။ ၼႆႉ သေႇတၼႃႇတဵမ်ထူၼ်ႈၵူႈၵေႃႉ ၼမ်ႉသူမ်ႈၼမ်ႉဝၢၼ်ၼႆႉ လႆႈလူဝ်ႇလူင်းမႃးၽွင်ႈၶဝ်ၼႆဝႃႈ။ ၼႆႉ ပီႈၼွင်ႉၶဝ်ၸိူဝ်းမီးသေႇတၼႃႇ ဢၼ်တေၶၢမ်ႈၶူဝ်ၼႆႉလႄႈသင် ၼေႃႈ တၢင်းၼွၵ်ႈၼႆႉၵေႃႈ တေႁဵတ်းႁႂ်ႈၼႆႉ တၢင်းၼွၵ်ႈၼႆႉ ၼူၺ်ႇၼူၺ်ႇ ဢဝ်လူဝ်ႇပိူၼ်ႈၶတ်းၸႂ်ၼႃႇ လူဝ်ႇမႆႉပွၵ်ႇမၼ်း မႆႉမွင်မၼ်း ၵွင်ၵွင်ဝႆႉလူင် ၶႅမ်ႉၼႃႇ။ ၼူၺ်ႇ ဢဝ်ၽၼ်းလွႆးလွႆးၶႃႈ ပီႈသင် ၼူၺ်ႇ ႁႂ်ႈတႄႉၼႃႇမေႃႈ။ ၼႆႉ ၼႆႉ ပီႈၼွင်ႉၶဝ် တၢင်းၼႆႉၵေႃႈ လူဝ်ႇႁဵတ်းဝႃႈၼႆ ၼႆႉ ၼႆႉ ဢၼ်ၼႆႉၵေႃႈ တေႁဵတ်း ၼႃႇ မၼ်းတေႁဵတ်းၶူဝ် ပီႈၼွင်ႉၼႃးလွႆၵုင်းပႅၵ်ႇ ပုၼ်ႈၽွၼ်းႁဵတ်းၶူဝ်ၼႆႉ ဝႃႈ ပၢတ်ႇဢွၵ်ႇမႃးၼၼ်ႉ ၸႃႉမႃးဢိူဝ်ႈၵေႃႈ